မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇႁဝ်းၶဝ်တင်းသဵင်ႈၶႃႈ။ တီႈၼႂ်းတွၼ်ႈၼႆႉၵေႃႈ တေမီးတင်းၶၢဝ်ႇ ၸုမ်းၵေႃလိၵ်ႈလၢႆးမိူင်းပၼ်ႇ ၸတ်းပၢင်ၵၼ်ႇတေႃးလႄႈ မွပ်ႈဝႂ်ယုၵ်ႉယွင်ႈပၼ် ၽူႈႁၵ်ႉသႃလိၵ်ႈလၢႆးတႆး ပၢၼ်သိုပ်ႇပၢၼ်။ မိူဝ်ႈၼႂ်းဝၼ်းထီႉ 20 လိူၼ်ဢွၵ်ႇထူဝ်ႇပႃႇ 2025 လိူၼ် 11 လပ်း ပီတႆး 2119 ၼီႈ ယူႇတီႈၸုမ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆးမိူင်းပၼ်ႇ လႆႈဢွၼ်ၵၼ်ၸတ်းပၢင်ၵၼ်ႇတေႃးလႄႈ မွပ်ႈဝႂ်ယုၵ်ႉယွင်ႈပၼ် ၽူႈယႂ်ႇၵူၼ်းလူင် ၸိူဝ်းယၢမ်ႈတူင်ႉၼိုင်ၼႂ်းၵၢၼ်လိၵ်ႈလၢႆးမႃးၶၢဝ်းႁိုင်လႄႈ ႁၵ်ႉသႃပူၵ်းပွင်လိၵ်ႈလၢႆးတႆးမႃးပၢၼ်သိုပ်ႇပၢၼ် ဢွင်ႈတီႈႁူင်းႁေႃလူင်ၵေႃလိၵ်ႈလၢႆးဝဵင်းမိူင်းပၼ်ႇ ၸိုင်ႈတႆးပွတ်းၸၢၼ်း ၸႄႈတွၼ်ႈလၢင်းၶိူဝ်းၼႆၶႃႈ။ ဢၼ်လႆႈၵၼ်ႇတေႃးလႄႈ မွပ်ႈဢၢပ်ႈဝႂ်ယုၵ်ႉယွင်ႈပၼ်ၼၼ်ႉ တေမီးမိူၼ်ၼင်ႇ ၼိုင်ႈ ပေႃႈထဝ်ႈမူဝ်ႇၵီႇ၊ လုင်းသြႃႇလႃႉဝုၼ်း၊ လုင်းဢွင်ႇထုၼ်း၊ လုင်းဢူင်းမိၼ်ႉ၊ မေႃသွၼ်ၸၢၼ်ႇမွင်ႇ၊ လုင်းဢူး၊ လုင်းပီး၊ လုင်းၽေႃးၵႃႉ၊ လုင်းပုင်ႇၺႃႉ၊ လုင်းၸလေးၸဵင်ႇတႃႇ၊ မေႃသွၼ်လူင် လုင်းၸၢႆးပီး၊ လုင်းႁဵင်ၵျေႃႇမျႃႉ၊ သြႃႇမႃႉၵီႇဢွင်ႇ၊ မႄႈၸၢင်းၽႄး၊ သြႃႇမႃႉၸေႃး တေမီးယူႇ 15 ၵေႃႉ ၸိူဝ်းၼႆႉၶႃႈဢေႃႈ။ ၸိူဝ်းၶဝ်ၼႆႉၼႆ လႆႈတူင်ႉၼိုင်မႃးၼႂ်းၵၢၼ်လိၵ်ႈလၢႆးတႆးမႃး တေႃႇထိုင်ယၢမ်းလဵဝ်ၼႆႉ မၢင်ၸိူဝ်းၵေႃႈ ယင်းတိုၵ်ႉယူႇၼႂ်းၸုမ်းၵေႃလိၵ်ႈလၢႆးသေ ပူၵ်းပွင်ထိင်းသိမ်းလိၵ်ႈလၢႆးတႆးဝႆႉယူႇ ဝႃႈၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႄႈႁဝ်းၶႃႈတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။